ၸႃႇ ယႃႇၼႅတ်ႈၶီ၊ ပိူၼ်ႈလၢတ်ႈလီ ယႃႇၼႅတ်ႈယုမ်ႇ၊ ပိူၼ်ႈပႂ်ႉမိူဝ်းလပ်းတႃ ၽိူဝ်ႇႁဝ်းငႃး ပိူၼ်ႈပေႃးတၢပ်ႈ၊ ပိူၼ်ႈႁွင်ႉ ယႃႇၼႅတ်ႈပိုတ်ႇ၊ ပိူၼ်ႈဢိုတ်း ယႃႇၼႅတ်ႈလူင်၊ ပိူၼ်ႈၵိၼ်ပေႃးဝၢႆး ၽၢႆလူင်ၸင်ႇတေတဝ်၊ ပိူၼ်ႈဝႃႈႁိုဝ် ၼႅတ်ႈယုမ်ႇ ပေႃးၵုမ်ႇမိူင်းသုမ်ႇၸွမ်း၊ ပိူၼ်ႈပၼ်ႁဝ်းၼေႃႈ လူဝ်ႇႁေႃႇမႅင်ႇပၼ်ပိူၼ်ႈၵိူဝ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ် ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢမ်ႇၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်းမၢၵ်ႇႁူဝ်ယွၵ်ႇ ဢွၼ်ၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပေငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပေၵိၼ်ၸႂ်ၼႆ။ မီးလေႃႉသိုင်ႈၼိုင်ႈၵွႆး တၢင်ႇၼမ်သေမႃးၶၢႆ ၵၢင်ၼႂ်ၸဝ်ႈ ၽႃႉပၢင်ႇသႂ်လႅင်းမႃး ၵူၼ်းၸိူဝ်းထွင်ႇၼမ်ၵေႃႈ ဢူၼ်းယူႇဝႆႉ။ ၵၢင်ၶမ်ႈမႃး ၽႆးဢွၼ်ႇလႅင်းၸႅင်ႈဝႅၼ် တေႃႇတႄႇ ၶဝ်ႈပၼ် ၼႂ်းၶဵဝ်ႈႁဝ်း။ မီးတၢင်းမႆႈၸႂ် ယွၼ်ႇယၢပ်ႇလူၺ်ႈၸွမ်း တႃႇငိုၼ်းၶမ်းလူင်ၼႆ ၵၼ်ႉၵုၵ်ႉႁဵတ်းၵၢၼ်မႃး ၵၢၼ်သင်ပေႉမႃးႁၢႆႉ ၵူၼ်းထူင်လေႃႉၵိၼ် ၶၢင်ႈယူႇမိူဝ်ႈမၼ်း ဢမ်ႇမီးငိုၼ်းတႃႇၵိၼ် ပေႃးမိူဝ်းႁွတ်ႈထိုင်ႁိူၼ်း ဢမ်ႇၶႂ်ႈႁႂ်ႈမေးႁူႉ။ မိူင်းၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢမ်ႇၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်းမၢၵ်ႇႁူဝ်ယွၵ်ႇ ဢွၼ်ၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း ၵၢင်ၼႂ်ၸဝ်ႈ ၽႃႉပၢင်ႇသႂ်လႅင်းမႃး မီးၼၢႆးသထေးၵေႃႉၼိုင်ႈ ၶဝ်ႈၵၢတ်ႇမႃး ဝီႁူဝ်ၶမ်း ပၵ်းသႂ်ႇၼႂ်းႁူဝ်မၼ်း တူၺ်းတၢင်းမိုဝ်းမၼ်းၵေႃႈ တိုဝ်းဝႅၼ်ၶမ်း။ ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပေႉငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပေႉၵိၼ်ၸႂ်ၼႆ။ မီးလေႃႉသိူင်ႇၼိုင်ႈၵူၺ်း တၢင်ႇၼမ်ႉသေမႃးၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9924 9 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢပ်ႇမႅတ်ႇယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ ၸိူဝ်းၸႃႉလႆႈသိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း မၢၵ်ႇႁူဝ်ၸႂ်ၵေႃႈ ပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈၽိတ်ႈမွၵ်ႇပၼ် လုၵ်ႈလၢင်းလုၵ်ႈလၢၼ် ယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈ ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ႉၽေး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်းယူႇထုပ်ႉ ပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်းသေလႄႈ ၼဵၵ်းတိတ်းတၢမ်းဝႆႉၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၽွင်းယၢမ်းပီတၢင်းၼႃႈ တၢင်းၽၢႆႇမိူင်းထႆး ပိူၼ်ႈတေလႅၵ်ႈလၢႆႈ ၵဵဝ်ႇလူၺ်ႈလွင်ႈတၢင်းႁူင်းပွႆႇသဵင်ဝႃႈ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၼဵၵ်းတိတ်းတၢမ်းဝႆႉတီႈလႅင်းၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ တီႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၼမ်ၼမ်ၶႃႈၼေႃႈ။ ယဝ်ႉၵေႃႈ မၢႆၾူင်းၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈ ဢဝ်သႂ်ႇဝႆႉၼႂ်းၾူင်းႁဝ်း မီးႁင်တႃႇတေတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈတႃႇတေ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး တင်းပေႃႈတင်းမႄႈ တေလူင်းဢလၢင်း ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးလွင်ႈလႂ် တေဢဝ်လုၵ်ႈလၢင်း လုၵ်ႈလၢၼ် ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေႁဵတ်းပွႆးသၢင်ႈလွင်းဝႃႈ တေဢဝ်လုၵ်ႈလၢင်း ဢၢပ်ႈယူႇၵၢၼ်ယူႇၵျွင်းဝႃႈ တေပွင်ၵၢၼ်လီ ၵွင်းမူးၵုသူဝ်ႇ ၽတ်းၶမ်းၽဝႃႇ ၽိတ်ႈပၢင်းဢဝ် သြႃႇတၵႃႇ မႃးဝၢၼ်းပလိၵ်ႈ တီႈႁိူၼ်းတီႈယေးဝႃႈ တင်းၽူဝ်တင်းမေး မီးတင်းသတ်ႉထႃႇ ၼႂ်းပုတ်ႉထသႃႇသၼႃႇ တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ။ ႁဝ်းၶႃႈ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတၼင်းလႃႇ ဢင်ႇၵႃႇ ပူၵ်းတွင်း ႁူးၵျႃႇ တေသွၵ်ႈၵျႃႇ ၸၼေႇ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တေပဵၼ်ပုၼ်ႈၽွၼ်းလီ ပေႃးႁဝ်းၶႃႈ လႆႈပဵၼ်ၽူႈၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇၵႂႃႇတၢင်းလႂ် တူၵ်းဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ႁဝ်းၶႃႈ တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း တၢင်းလုၵ်ႈၸၢႆးလုၵ်ႈယိင်း တႃႇဝုၼ်ႇပုၼ်ႈၽွၼ်း တၢင်းယၢပ်ႇၵိၼ်းမၼ်းတေယၢၼ် တၢင်းၽၢၼ်မၼ်းတေၽၢတ်ႇ ၼမ်ႉယၢတ်ႇၽွၼ်းလီ တေၸဵဝ်းၶွႆႈ တေၸွႆႈႁႂ်ႈႁဝ်းၶႃႈ တေဢမ်ႇလူၺ်ႈလွင်ႈတၢင်းယူႇလီ မၢၵ်ႈမီးၶိုၼ်ႈယႂ်ႇမၼ်ႈၵိုမ်း ၼႂ်းပၢၼ်ပဵၼ်ၵူၼ်းၶႃႈၼေႃႈ။ မၢႆၽူင်းၶၢဝ်ႇ ပေႃႈၸေးလေး တွင်ႈထၢမ်တိူင်ႇပၢင်ႇဢုပ်ႇဢူဝ်း လႅၵ်ႈလၢႆႈပိၼ်ႇလၢႆႈ ပွင်လႅင်းၼႄပၼ်လႆႈ။ ဢူဝ်း တၢင်းၼႆႉ တိုၵ်ႉထွမ်ႇယူႇ ပေႃႈၸေးလေး ၶဝ်ပိၵ်ႉပႅတ်ႈ ပွင်လႅင်းၼႄပၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈၵေႃႈ တေမူၼ်ႉမႄးၵႂႃႇ ၵူၺ်းၼႃႇဝႃႈ ဢူဝ်း ၸိူဝ်ႉၸႃႉၵမ်ႈၼမ်ၼမ် ပိူၼ်ႈမီးမဵတ်ႉတႃႇ မဵတ်ႉတႃႇဢီးလူ ၵူၼ်းလႄႈၵူၼ်းၼင်ႇၵၼ် ပိူၼ်ႈလိူၵ်ႈ ပိူၼ်ႈယူၺ်း ပိူၼ်ႈတူၺ်းႁၼ်တၢင်းပဵၼ်ၵူၼ်းၼင်ႇၵၼ် ပိူၼ်ႈၵေႃႈဢမ်ႇပိၵ်ႉပႅတ်ႈ ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈၶတ်းၸႂ်ၽုၺ်ႇ တေဢဝ်ငဝ်းတေႃႇထိုင်ပၢႆ ႁႂ်ႈပီႈၼွင်ႉတႆးႁဝ်းၶႃႈၵေႃႈယဝ်ႉ ပီႈၼွင်ႉတၢင်းလႂ်ၵေႃႈယဝ်ႉ မိူၼ်ၼင်ႇပီႈၼွင်ႉတၢင်းသိပ်းသွင်ပၼ်းၼႃး တီႈလႆႈတူင်ႉတၵ်ႉၵၼ်မႃး တီႈလႆႈယွၼ်းၵႂၢမ်း မိူဝ်ႈၼႆႉ တေၽုၺ်ႇပၼ်ၶႃႈ ပႂ်ႉထွမ်ႇတူၺ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ ဝႃႈၵႂၢမ်းတၢင်းသိပ်းသွင်ပၼ်းၼႃး ပိူၼ်ႈႁွင်ႉၵၼ်ၼင်ႇႁိုဝ် ပႂ်ႉထႃႈထွမ်ႇငိၼ်းၸွမ်းၵၼ် သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ ၵႂၢမ်းႁဝ်းၵေႃႈ ၵႂႃႇၽႄယူႇၼႂ်းဝၢၼ်ႈမိူင်းပိူၼ်ႈ ၵႂၢမ်းပိူၼ်ႈမႃးၽႄယူႇၼႂ်းဝၢၼ်ႈမိူင်းႁဝ်း ဢၼ်လႂ်ၵူၼ်းလီ ဢၼ်လႂ်ၵူၼ်းလဝ်း ႁဝ်းၵေႃႈ လဵပ်ႈလဵပ်ႈႁဵၼ်းႁူႉ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇၵေႃႈ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇၵေႃႈ တေတူဝ်ႈတွၼ်းလူး။ ၵူၼ်းလႄႈၵူၼ်းၼင်ႇၵၼ် ဢမ်ႇဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ပိင်ႇၺႃႇတၢင်းႁူႉတၢင်းမေႃ ဢမ်ႇဢဝ်ဢပိင်ႇၺႃႇ တႃႇတီႈတေမႃးႁႅမ်ငႅၼ်း ႁႂ်ႈလႆႈလူႉလႆႈသုမ်းတေႃႇၵၼ်။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးတႄႉ ႁဝ်းၶႃႈ ႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်ႇၵႃႇၶႃႈ ဝၼ်းၵၢၼ်းတီႈ 1 ၼႂ်းဝၼ်းတႄႇငဝ်ႈ ၶဝ်ႈၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ဢူဝ်း ပဵၼ်လိူၼ် 10 လွင်ႈ 14 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း မိူၼ်ၼင်ႇမိူဝ်ႈၵႆႈ တႄႇငဝ်ႈၶဝ်ႈၼႃႇလီႇ ၵွင်းမွင်းယၢမ်းမျၢတ်ႈမႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၶႃႈ တၢင်းမႄႈႁွင်ႈသွၼ် တၢင်းမႄႈဝၢင်း တၢင်းမႄႈတႅင် တၢင်းမိူင်းၽၢင် တၢင်းဝဵင်းႁႅင် တၢင်းမႄႈသၢႆ တၢင်းဝဵင်းၵဵင်းႁၢႆး တေသွၼ်ပၼ်လုၵ်ႈဢွၼ်ႇၶႃႈ ႁႂ်ႈပေႃႈၸေးလေး ၽုၺ်ႇပၼ် လၢႆးႁႆႇၵွင် လၢႆးႁႆႇၵွင်ၵႃၼူၵ်ႉၼႆႉ ၽုၺ်ႇပၼ်တႄႇငဝ်ႈၶဝ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမေႃႁႆႈ တေမေႃတိုင်ႇ တေမေႃၵျွၵ်ႉ တေမေႃၵႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးပၢႆးမွၼ်းႁဝ်းၶႃႈ ၸမ်တေဢွၵ်ႇဝႃႇယဝ်ႉ ပိူၼ်ႈၵေႃႈဢဝ်မႃးၽိုၵ်း ဢဝ်မႃးပတ်းမႃးၽဵဝ်ႈၵၼ် လွင်ႈၵႃၼူၵ်ႉၵႃတူဝ်း ၼႂ်းၽွင်းယၢမ်းဢွၵ်ႇဝႃႇ ၼႂ်းလိူၼ် 11 ပီႈၼွင်ႉႁဝ်းၶႃႈ မိူဝ်ႈလဵဝ်လိူၼ် 10 လွင်ႈယဝ်ႉ တေလပ်းမိူဝ်ႈၽုၵ်ႈယဝ်ႉ တေဢဝ်ဝၼ်းမိူဝ်ႈႁိုဝ်းၵႂႃႇၵေႃႈ တေပဵၼ်လိူၼ် 11 မႂ်ႇ ၶိုၼ်ႈ 1 ၶမ်ႈယဝ်ႉ ပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပိူၼ်ႈၵေႃႈႁၢင်ႈႁႅၼ်းၵၼ်ယဝ်ႉ မိူၼ်ၼင်ႇပီႈၼွင်ႉတၢင်းမျႃႉဝတီႇ တၢင်းမႄႈသွတ်ႇ ပီႈၼွင်ႉမႄႈသလဵင်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပွၼ်ၶုၼ်ယူမ်း ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ် ၸႃႉၸိူဝ်းၼႆႉ ပီႈၼွင်ႉတၢင်းပဵင်းလူင်လၵ်းတႅင်ႇၼႆႉ တၢင်းမႄႈသၢႆ မႄႈဢၢႆ တႃႈတွၼ်းၼႆႉ ၸိူဝ်းၸႃႉ ၸိူဝ်းၶိူဝ်းတႆးႁဝ်းၶႃႈ ၵႂႃႇၽႄယူႇၵူႈတီႈၵူႈတၢင်းၼၼ်ႉၵေႃႈ ႁဝ်းၶႃႈလႆႈဢဝ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း တီႈမၼ်းၵဵဝ်ႇလူၺ်ႈလွင်ႈၵၢၼ်သႃႇသၼႃႇ တီႈပဵၼ်တီႈပိုင်ႈဢိင်ဢႃးၵူဝ်း မၵ်ႉႁူဝ်ၸႂ်ပီႈၼွင်ႉတႆးႁဝ်းၶႃႈ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်မၵ်ႉႁူဝ်ၸႂ်ပီႈၼွင်ႉတႆး ပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်ႉလႅၼ်ႇ တေဢမ်ႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ လႆႈၵူမ်ႈၵွမ်ႈၼွမ်းဝႆႈဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီၵေႃႈ လၢႆပၢၵ်ႇလၢႆႁဵင်ပီမိူင်းၵူၼ်းယဝ်ႉ။ တေဢဝ်လိူၼ် 11 မႂ်ႇၵႂႃႇ ပိူၼ်ႈၵေႃႈတေတႄႇၵၼ်ယဝ်ႉၶႃႈ တႃႇတီႈတေႁၢင်ႈႁႅၼ်း ၸွႆႈၵၼ်ႁၢင်ႈႁႅၼ်း ႁဵတ်းၵျွင်းၽြႃး ထဝ်ႈဝၢၼ်ႈထဝ်ႈၼႃး ပိူၼ်ႈၵေႃႈတေၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵၢပ်ႈပၢၼ်သၢဝ်ၼႃႇ မိူဝ်ႈႁဝ်းၵႂႃႇတၢင်းၼၼ်ႉလႄႈ ၺႃးၵေႃႉၼၼ်ႉၼႃႇ တိုၵ်ႉႁၵ်ႉၵေႃႉၼႆႉၼႃႇ ပိူၼ်ႈၵေႃႈ ထဝ်ႈဝၢၼ်ႈထဝ်ႈၼႃး မႃးႁူပ်ႉထူပ်းၺႃးၵၼ် ပိူၼ်ႈတေၶႆႈထိုင်တၢင်းႁၵ်ႉတၢင်းပႅင်း မိူဝ်ႈပၢၼ်ပူၼ်ႉမႃးသေလႄႈ ဢူဝ်း ၶႆႈထိုင်ၶိူဝ်းလုၵ်ႈၶိူဝ်းလၢၼ် တႃႇဝုၼ်ႇပုၼ်ႈၽွၼ်း တၢင်းပဵၼ်ယူႇၼႂ်းမိူင်းၶူင်းၵၢင် ၼင်ႇႁိုဝ်မၵ်ႉဢွၵ်းဢေႃၵူၼ်းထဝ်ႈၼႆႉ မၼ်းတေဢမ်ႇဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ မၼ်းတေႁဵတ်းႁႂ်ႈမၼ်းတူင်ႉၼိုင်ယူႇတႃႇသေႇ ၵူၼ်းထဝ်ႈမၼ်းၵေႃႈယုပ်ႈယွမ်း ၵူၼ်းၵူႈၵေႃႉၵေႃႈ ႁဝ်းပဵၼ်ၵူၼ်းၼုမ်ႇယူႇမိူဝ်ႈၼႆႉ ပဵၼ်လုၵ်ႈဢွၼ်ႇမိူဝ်ႈၼႆႉ မိူဝ်းၼႃႈႁဝ်းၵေႃႈ တၵ်းတေလႆႈထဝ်ႈဢႃႈ ၵႃႇယတူဝ်ႁဝ်းမၼ်းတင်းယုပ်ႈယွမ်း ၵူၺ်းၼႃႇဝႃႈ ပေႃးႁဝ်းပဵၼ်ၵူၼ်းထဝ်ႈယဝ်ႉ ၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ၸႂ်ဢမ်ႇၸႅတ်ႈၸၢင်ႇ တၢင်းလႅင်းပၢင်ႇ ဢေႃးဝႃႇတတြႃး ဢမ်ႇမီး ဢမ်ႇမီးၶႃႈ ၵႂႃႇတၢင်းလႂ်ၵေႃႈ ၵႂႃႇသမ်ႇတေႃႇပိူၼ်ႈဝႃႈ ၵဝ်ပဵၼ်ဢၼ်ၼၼ်ႉဢေႃႈ ၵဝ်ပဵၼ်ဢၼ်ၼႆႉဢေႃႈ ၵဝ်ပဵၼ်သထေးဢေႃႈ ၵဝ်မီးၶမ်းဢေႃႈ ၵဝ်မီးငိုၼ်းဢေႃႈ ၵဝ်မီးၵႃးဢေႃႈ ၵဝ်မီးတီႈၼႃးဢေႃႈ ၸႃႉၸိူဝ်းၼႆႉ ယူႇၸွမ်းပိူၼ်ႈယၢပ်ႇၼႃႇ။ ၵူၺ်းၼႃႇဝႃႈ ၼႂ်းၵၢၼ်သႃႇသၼႃႇ ၽိင်ႈထုင်းတၢင်းႁၢင်ႈလီၼႆႉ ပိူၼ်ႈၵႂႃႇၵၢၼ်ၵႂႃႇၵျွင်းဝႃႈ ပဵၼ်ႁူဝ်သိၼ်ဝႃႈ ဢူဝ်ႈ ပိူၼ်ႈၸွႆႈၵၼ် ၶႂ်ႈထိုင်တၢင်းပဵၼ်ယူႇ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၸွႆႈၵၼ်ႁေႃႇၶဝ်ႈမုၼ်း ၼၼ်ႉလူး။ ဢၼ်ၼႆႉ တေႁဵတ်းႁႂ်ႈ ထဝ်ႈဝၢၼ်ႈထဝ်ႈၼႃးႁဝ်းၶႃႈ မီးၽြႃးတြႃးသင်ႇၶႃႇ ယဝ်ႉပၢႆ ပေႃးပဵၼ်တီႈတႅၵ်ႈတီႈတူၺ်း တေႃႇလုၵ်ႈတေႃႇလၢၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ဢူဝ်ႈ တေမီးႁူမ်ႈငဝ်းတၢင်းၵတ်းယဵၼ်သေလႄႈ ၸိူဝ်ႉၸၢတ်ႈၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃးၵေႃႈ ဢဝ်ဢေႃးဝႃႇတတြႃး သင်ႇသွၼ်သုင်းမႃႉပၼ် လုၵ်ႈလၢင်းလုၵ်ႈလၢၼ် ၶိူဝ်းႁဝ်းၵေႃႈ တေဢမ်ႇမိူၵ်ႈဢမ်ႇလိူင်ႈ ၼၼ်ႉၼေႃႈ။ ပဵၼ်ၼင်ႇၼႆၶႃႈ။ ၽိင်ႈထုင်းတၢင်းႁၢင်ႈလီလႄႈ ၵၢၼ်သႃႇသၼႃႇ ၵိုၵ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လၢႆၵၢပ်ႈပၢၼ်ၵၢပ်ႈၽႃႇ ၵမ်ႇၽႃႇၶွင်မိူင်းတႆးယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းၽိတ်ႈဝၼ်းႁႅၼ်းၶူဝ်းလူးၼေႃႈ။ ၵူမ်ႈၵွမ်းၼွမ်းဝႆႈ ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇၶိူဝ်းတႆး ဢမ်ႇလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈဢမ်ႇလႄႇၵၼ်ၶႃႈ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈမရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီ တေလႆႈလူႉႁၢႆတၢႆပႅတ်ႈၵၼ်ဢေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႇၸၢင်ႉ ဝၼ်းမိူဝ်ႈၼႆႉၶႃႈ။ ၽွၼ်းၽႂ်ပၢႆးမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်ႈ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈမိူဝ်ႈၼႆႉ။ မိူဝ်ႈၼႆႉ တေၸႃႉသိုဝ်ႉသတ်းလဵင်ႉလႆႈလီဢေႃႈ။ ၵူၺ်းၼႃႇ ႁႂ်ႈငိူင်ႉဝႄႈၵေႃႈ မႃႉမဵဝ်းလဵဝ် မိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶိင်ႇၼႃႇလီႇၵွင် မွင်းယၢမ်းမႅတ်ႈၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽုၵ်ႇသွမ်း ဢူဝ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈယူႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ တိမ်းပႆသဵင်ႈ ၼႂ်းထူပ်းၼႂ်းႁေႃ ယႃႇပေၶျႃႉဝႆႉတီႈတႅမ်ႇ။ တဵၼ်းႁွမ် ၸဝ်ႈၶုၼ်သိၵျႃး လႆႈၸုၵ်းမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်မဝ်ႇၵႃႈ မုၼ်ၽွင်ပွင်လေႃးယူႇၼႂ်းလႅမ်ႈ တဵၼ်းႁွမ် ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ တီႈၸဝ်ႈသြႃႇႁဝ်းၶႃႈ လူင်းသိမ်ႇၼႂ်းဝႃႇ 3 လိူၼ် ၸဝ်ႈႁဝ်းမဵတ်ႉတႃႇဢီးလူပၼ်ၼႆလႄႈ ၶႃႈႁဝ်းလႆႈဢဝ်မႃးၼွၵ်ႈပွင်လေႃးယူႇၼႂ်းလႅမ်ႈ တဵၼ်းႁွမ် ၸဝ်ႈၶုၼ်သိၵျႃး တင်းသတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းယဝ်ႉ။ ၶႅၼ်းတေႃႈ ယႃႇပေဢဝ်ဝႆႉတီႈတႅမ်ႇ တိမ်းပႆသဵင်ႈၼေႃႈ။ တဵၼ်းႁွမ် ၸဝ်ႈၶုၼ်သိၵျႃးၶႃႈ။ ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ဝၼ်းၵုင်ႇယႂ်ႇၶႃႈ မိူဝ်ႈၼႆႉ သၢႆၶူၼ်ႁူဝ်လႆႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး တႃႇဝုၼ်ႇပုၼ်ႈၽွၼ်း တေပုၵ်ႉၸေႃႇၵူဝ်းၵႂႆႇတႆႈပႅတ်ႈ လွႆၶဵဝ်ႈဢၼ်ၶဵဝ်ႈပိူဝ်ႉပႅတ်ႈၵၼ် ယွၼ်ႉပဵၼ်ဝၼ်းမိူဝ်ႈၽုၵ်ႈၶႃႈ။ ပွၵ်ႈတႃႁူး ဝၼ်းပုတ်ႉတီႈ 2 လိူၼ် 10 လွင်ႈ 15 ၶမ်ႈ လိူၼ် 10 လပ်း ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁႂ်ႈတႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၵၢင်ၼႂ်လႆႈၵၢင်ၶမ်ႈလီ ယဝ်ႉၵေႃႈ မၢၵ်ႇၶွၼ်ႇမၢၵ်ႇႁၢၼ် ႁႂ်ႈလႆႈဢၢပ်ႇလွႆးပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ဢူဝ်ႈ ၵၢမ်ႇၸတႃႇဝႃႇသၼႃႇ ၵူၼ်းဢၼ်ဝႃႈၼၼ်ႉ တေဢဝ်မႃးတူႉတႅၵ်ႇတႅင်ႇၼိူင်းၵၼ် ဢမ်ႇလႆႈလႃးလႃး။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လုၵ်ႈၽႃႇၽႄၵေႃႈယဝ်ႉ ဢဝ်တူႉတႅၵ်ႇတႅင်ႇၼိူင်းၵၼ် ဢမ်ႇလႆႈ။ မွင်ၵေႃႉၵိူတ်ႇမႃးပဵၼ်ပီႈၼွင်ႉၵၼ် ဢူဝ်ႈ ပီႈဢၢႆႈမၼ်းပဵၼ်ၵူၼ်းၽၢၼ် တုၵ်ႉၶယၢပ်ႇၵိၼ်းၼႃႇ တႃႇတေယူႇၵႂႃႇ တႃႇတေၵိၼ်ၶဝ်ႈၽၵ်းၼိုင်ႈတႃႈ တႃႇတေၼုင်ႈတေဝႆၼႆႉ ပေႃးဢမ်ႇမီးႁင်ဢႃႈ ပီႈၼွင်ႉႁဝ်းၶႃႈ။ ႁိူဝ်ႉ ၼွင်ႉမၼ်းၵိူတ်ႇဢွၵ်ႇမႃး ၵၢမ်ႇၸတႃႇဝႃႇသၼႃႇမၼ်းပေႉလီ တၢင်းၶီၵေႃႈဢမ်ႇမီး ၵႂႃႇတူၵ်းဝၢၼ်ႈလႂ်မိူင်းလႂ် မီးၽူဝ်တီႈလီ မီးမေးတီႈလီလႄႈ ပၢႆဢမ်ႇပေႃးမီး ဢုၵ်ႉၸႃႇပိၵ်ႉၸေးထႅင်ႈ လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်းထႅင်ႈ ၼၼ်ႉၶႃႈယဝ်ႉ။ ပၢႆဢမ်ႇပေႃးလုၵ်ႈၽႃႇၽႄၼႆႉ ၵေႃႉၼိုင်ႈလီ ၵေႃႉၼိုင်ႈၸႃႉ ၵေႃႉၼိုင်ႈၸႃႉ ၵေႃႉၼိုင်ႈလီ မၼ်းၵေႃႈတၢင်းမီးလႆႈ မိူၼ်ၼင်ႇၼႂ်းၵႂၢမ်းတီႈလႆႈၽုၺ်ႇပၼ်မိူဝ်ႈၵႆႈ ပေႃႈထဝ်ႈသၢႆမၢဝ်းႁဝ်းၶႃႈၼၼ်ႉ ၵၢမ်ႇၵူၼ်း ပီႈၼွင်ႉႁဝ်းၶႃႈၼၼ်ႉၼေႃႈ။ ၵူၼ်းလႄႈၵူၼ်းၼင်ႇၵၼ် ပေႃးႁဝ်းၶႃႈဢမ်ႇၶႂ်ႈမီးဝူတ်ႈၵၢမ်ႇတၢင်းတီႈဢမ်ႇလီတေႃႇၽႂ် ၵေႃႈယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျၢတ်ႈ ဝၸီႇၵမ်ႇ မၼေႃးၵမ်ႇဢပျၢတ်ႈ သၢမ်မဵဝ်းၼႆႉ။ ယႃႇပေလႆႈၵႂႃႇဝႃႈႁင်းၽႂ် ယႃႇပေလႆႈၵႂႃႇသေႉၼႄးႁင်းၽႂ် ယႃႇပေလႆႈၵႂႃႇထုပ်ႉပေႃႉႁႅမ်ငႅၼ်းႁင်းၽႂ်လႂ်။ ပိူၼ်ႈထုပ်ႉပေႃႉႁဝ်းၵေႃႈဢမ်ႇလီ ပိူၼ်ႈၼႄးႁဝ်းၵေႃႈဢမ်ႇလီ ပိူၼ်ႈဝႃႈႁဝ်းၵေႃႈဢမ်ႇလီ ႁဝ်းၵေႃႈဢမ်ႇၵျိူၵ်ႈ ပိူၼ်ႈၵေႃႈတၵ်းတေဢမ်ႇၵျိူၵ်ႈမိူၼ်ၼင်ႇၵၼ်။ ပိူၼ်ႈတေႁၢႆႉ ပိူၼ်ႈတေမိူၵ်ႈ ပိူၼ်ႈတေလိူင်း ၼင်ႇႁိုဝ် မၼ်းၵေႃႈပဵၼ်ဝူတ်ႈၽႂ်လႄႈၵၢမ်ႇမၼ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပိူၼ်ႈပဵၼ်ၶိင်းသထေးၼၢႆးသထေး တင်းၽူဝ်တင်းမေး တင်းၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵိုၼ်း ဢူဝ်ႈ ပၢၼ်ပဵၼ်ၵူၼ်း ၵိၼ်ပေႃးဢမ်ႇသဵင်ႈ လူႇပေႃးဢမ်ႇသဵင်ႈ ၵွပ်ႈႁင်လႃႇ ၵုသူဝ်ႇၸၢတ်ႈဢွၼ်ႇလႄႈ ပၢၼ်ဢွၼ်ႇ ပိူၼ်ႈႁဵတ်းႁၢင်ႈသၢင်ႈပွင်မႃး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ၵိူတ်ႇမႃးႁူပ်ႉထူပ်းထိုၵ်ႇၺႃး ၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆး ၵဵဝ်ႇလူၺ်ႈလွင်ႈသႃႇသၼႃႇ ပဵၼ်ဢွၼ်ႁူဝ်ထူဝ်းတၢင်း မီးပုတ်ႉထၽႃႇသႃႇ မီးပုတ်ႉထသႃႇသၼႃႇ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵႄႈၵၢင်လေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၼပ်ႉယမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပၢႆဢမ်ႇပေႃး သဵၼ်ႈသၢႆမၢႆတၢင်း တႃဝုၼ်ႇပုၼ်ႈၽွၼ်း ၸိူဝ်းၸႃႉႁဝ်းၶႃႈ ၼပ်ႉယမ်သြႃႇသမႃး ဢၼ်ဝႃႈၼၼ်ႉ ၼႂ်းဝၢၼ်ႈၼႂ်းၼႃးႁဝ်းၶႃႈ။ ႁဝ်းၶႃႈ လုၵ်ႈဢွၼ်ႇတေၵိူတ်ႇလုၵ်ႈဝႃႈ ၵိူတ်ႇလုၵ်ႈယဝ်ႉ တေတၢင်ႇၸိုဝ်ႈဝႃႈ ၵိူတ်ႇမႃးယဝ်ႉ မၼ်းယူႇလီ တေလႆႈႁဵတ်းၼင်ႇႁိုဝ် ပိူၼ်ႈၵေႃႈတေလႆႈတိူင်ႇပၢင်ႇ ပိူၼ်ႈမီးႁူင်းယႃလူး ၵႃႈပၢၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈလဵဝ်ၵေႃႈ ပိုင်ႈဢိင်တၢင်းႁူင်းယႃ ဢၼ်ၼၼ်ႉမၼ်းပဵၼ် ဢၼ်မၼ်းပဵၼ်ငၢၼ်းဝႃႈ ၵိၼ်လႆႈဝႃႈ မႄႈမၼ်းပဵၼ်ၼင်ႇၼၼ် ပဵၼ်ၼင်ႇၼႆဝႃႈ တေလႆႈၵိၼ်ယႃႈယႃႁၢင် တေလႆႈၽေႃႇ တေလႆႈလွင်း တေလႆႈၼွၵ်ႈ ယႃႈယႃတႅင်ၼႆႉ ယႃႈယႃၽွင်ၼႆႉ ၼၼ်ႉၼႂ်းၵႃႈပၢၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၸိူဝ်းၸႃႉ ၵုသူဝ်ႇပိူၼ်ႈလီ ပိူၼ်ႈၵေႃႈတိုၵ်ႉပဵၼ် လႆႈပဵၼ်သြႃႇသမႃးယူႇ တေႃႇႁၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးတၢင်းၶႅၼ်ႇလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ ၸိူဝ်းၸႃႉပိူၼ်ႈမေႃလိၵ်ႈမေႃလၢႆး ပိူၼ်ႈၵေႃႈဢဝ်မႃးတႅမ်ႈဝႆႉၼႂ်းပပ်ႉၶႃႈ တႅမ်ႈဝႆႉၼႂ်းပပ်ႉ ယႃႈယႃဢၼ်ၼႆႉ ပေႃးၵူၼ်းယွမ်တေလႆႈၵိၼ်ဢၼ်ၼႆႉ ပေႃးၵူၼ်းပီးတေလႆႈၵိၼ်ဢၼ်ၼႆႉ ပေႃးၵူၼ်းပဵၼ်ငၢၼ်းပဵၼ်တူင်းပဵၼ်ယွမ်တေလႆႈၵိၼ်ဢၼ်ၼႆႉ ႁဵတ်းၵႂႃႇႁဵတ်းမႃး ပိူၼ်ႈၵေႃႈဢဝ်ၶဝ်ႈၶိူင်ႈၸၢၵ်ႈပုၼ်ႉ ပိူၼ်ႈၵေႃႈႁဵတ်းမႃးပဵၼ်ယႃႈလွတ်ႇဝႃႈ ယႃႈမဵတ်ႉဝႃႈ ယႃႈၽွင်ယႃႈၼမ်ႉဝႃႈ ၶိုၼ်းမႃးၶၢႆပၼ်ႁဝ်းၶိုၼ်းၼၼ်ႉ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ပူၼ်ႉမူၼ်ႉမႄးၵႂႃႇ ႁႂ်ႈမၼ်းယူႇၸွမ်းၵႃႈပၢၼ်လႆႈၼၼ်ႉၼေႃႈ။ ယဝ်ႉၵေႃႈ ထႅင်ႈၽၢႆႇၼိုင်ႈၵေႃႈ ၵူၼ်းပွင်ႇၸႂ်ၵေႃႈ ၸွႆႈပိူၼ်ႈႁႅမ်ပႅတ်ႈ ငႅၼ်းပႅတ်ႈ သိမ်းပႅတ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်း ၸိူဝ်းၸႃႉပိူၼ်ႈပဵၼ်မေႃယႃဝႃႈ ပိူၼ်ႈၸႃႉပိူၼ်ႈပဵၼ်ပေႇတၢင်ႇဝႃႈ ၸိူဝ်းၸႃႉပိူၼ်ႈၶႅၼ်ႇလူင်ႉလႅၼ်ႇ လွင်ႈယႃၵူၼ်းၼႂ်းဝၢၼ်ႈၼႂ်းၼႃးဝႃႈ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ႁဝ်းၶႃႈၵေႃႈ ဢမ်ႇလႆႈၼႄႁင်းၽႂ် ၵူၺ်းၼႃႇဝႃႈ တီႈၶႆႈၼႄပၼ်ၼႆႉၵေႃႈ ၼင်ႇႁိုဝ် ၸိူဝ်းၸႃႉပႆႇပွင်ႇၸႅင်ႈလႅင်းလီၵေႃႈ တေလႆႈပွင်ႇၸႅင်ႈလႅင်းလီၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်ၶိူဝ်းတႆးႁဝ်း ၼပ်ႉယမ်ၶႃႈ မိူၼ်ၼင်ႇလိူၼ်မူၼ်းၼႆႉ ပိူၼ်ႈၵေႃႈၼပ်ႉယမ် ပုၵ်ႈၸေႃႇၵူဝ်းၵႂႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် လိူၼ်လပ်း ပိူၼ်ႈၵေႃႈလႄႇၵၼ်တႆႈပႅတ်ႈ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ပၢႆပေႃးပီႈၼွင်ႉတႆးယွၼ်း ပီႈၼွင်ႉၵူၼ်းမိူင်းဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈၼပ်ႉယမ်ဝႃႈ ပဵၼ်ဝၼ်းလိုၼ်းသုတ်း ၶွင်ၼႂ်းလိူၼ်ႁူဝ်ပီ 12 ပိူၼ်ႈယဝ်ႉ။ လိူၼ်ပိူၼ်ႈၽႂ်းသေႁဝ်းသွင်လိူၼ် ႁဝ်းလိူၼ် 10 ပိူၼ်ႈပဵၼ်လိူၼ် 12 မိူဝ်ႈၽုၵ်ႈၼႆႉ ပဵၼ်ဝၼ်းသုတ်းသဵင်ႈလိူၼ်ၶွင်ပိူၼ်ႈ ပိူၼ်ႈၵေႃႈတေတႆႈၵၼ်တင်းၼမ်ဢႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ၵႂႃႇပုၵ်ႈၸေႃႇ ဢမ်ႇတၼ်းၶိုတ်းပိူၼ်ႈ မိူဝ်ႈၽုၵ်ႈၵေႃႈ ၵႂႃႇတဵမ်ၸဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇပုၵ်ႈၸေႃႇတဵမ်ၸဝ်ႉသေလႄႈ ပေႃးမႃး ဢမ်ႇတၼ်းတႆႈၵၢင်ၼႂ်ၵေႃႈ တႆႈၵၢင်ၶမ်ႈ 7 မူင်း 9 မိၼိတ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတီႈၵျွင်းမီးႁႂ်ႈပုၵ်ႈၸေႃႇ ၵူဝ်းၵႂႆႇတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႈ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸွၵ်ႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႄႈႁွင်ႈသွၼ်ၼႆၵေႃႈ မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ။ ႁႄႇလူဝ်ႇ မိူဝ်ႈဝႃးၼႆႉ လၢတ်ႈၽိတ်းၵႂႃႇဢိတ်းၼိုင်ႈ ႁေႃးၽိတ်းၵႂႃႇဢိတ်းၼိုင်ႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ဢမ်ႇၸႂ်ႈပႃႇလႅတ်ႇၼေႃႈ ၵၼ်တေႃႇတေႃႇၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ထိုင်ၽွင်းယၢမ်းလိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈလႃးလႃး ၶိုၼ်ႈႁိူၼ်းမႂ်ႇဝႃႈ ပူၵ်းႁိူၼ်းမႂ်ႇဝႃႈ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ပိုတ်ႇၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇဝႃႈ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဝၢၼ်ႇၵႃႈသွမ်းၼႃး ၵဵဝ်ႇၸပ်းၽုၺ်ႇ ပၢင်လိၵ်ႈပၢင်တြႃး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ ၶိူဝ်းတႆးႁဝ်းလိူၼ်လပ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႈ တင်းၽုၵ်ႈတင်းလႃးလႃး။ ဢူဝ်း ၵူၺ်းၼႃႇဝႃႈ တီႈပိူၼ်ႈၵဵဝ်ႇၸႃးၵၼ် ၵမ်ၼမ်ၼမ် တၢင်းၼမ်ပၢၵ်ႇတၢင်းပၢၵ်ႇၼႃႇၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉဝႃႇသၼႃႇ ထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉၵေႃႈ ပိူၼ်ႈလႄႇၵၼ် တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း သၢႆႇၶူၼ်ႁူဝ်ပႅတ်ႇ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်း။ ၼင်ႇႁိုဝ်ၸိူဝ်းၸႃႉ တီႈမၼ်းလႆႈၸပ်း ၵႃႇယ ဝၸီႇ မၼေႃးၵၢမ်ႇႁဝ်းမႃးၼႄႇ ၵႂႃႇတႃႇပႆတၢင်း ယူႇၼႂ်းၵႄႈၵၢင်လေႃးၵ ၼႂ်းသဵၼ်ႈတႃႈသၢႆတၢင်း ၼႂ်းၵိဝ်ႇၼႂ်းတၢင်းၼႄႇ ဢလူဝ်း ႁဝ်းပဵၼ်ႁႅင်းၵၢၼ်ယၢၼ်မိူင်း ပိူၼ်ႈႁႂ်ႈၵၼ်တေႃႇတေႃႇၶႃႈၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈႁႂ်ႈသၵ်ႉၶူဝ်းလွႆးလဵင်း သၵ်ႉထူင်တိၼ်ဝႃႈ သၵ်ႉသွၵ်ႈတိၼ်ဝႃႈ သၵ်ႉသိူဝ်ႈၼႂ်းၵူၼ်ၼႂ်းဝႃႈ သၵ်ႉၽႅဝ်သိၼ်ႈပုၼ်ႉ မွင်ၵေႃႉ ၵွပ်ႈသင်ဢႃႈ ၵွပ်ႈပိူဝ်ႈႁဝ်းမႃးႁပ်ႉၵိၼ်ၸၢင်ႈပိူၼ်ႈ။ ပိူၼ်ႈႁႂ်ႈၶုတ်းလႃႈဢိင်ႇႁွင်ႈၼမ်ႉ ပိူၼ်ႈႁႂ်ႈလၼ်ႇတလၢင်းဝႃႈ ႁႂ်ႈလၼ်ႇတႂ်ႈၶႃႈၽၵ်းပၵ်းဝႃႈ ၶႃႈဢၼ်ၼၼ်ႉဢၼ်ၼႆႉဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢမ်ႇၸတႃႇဝႃႇသၼႃႇ ၽီၼိူဝ်ႁူဝ် မၼ်းယူႇတီႈၵွင်ႈၵေႃႈ မၼ်းတေႁေႃႈႁဝ်းၵႂႃႇတၢင်းလႂ် မၼ်းၵေႃႈလႆႈ။ ၸိူဝ်းၸႃႉပိူၼ်ႈပဵၼ်တေႇဝတႃႇ သြႃႇသမႃး လူလွမ်လုမ်းလႃးႁဝ်းယူႇ ပိူၼ်ႈဢမ်ႇၶႂ်ႈၵႂႃႇၵူၺ်းၼႃႇ ႁဝ်းၵႂႃႇ၊ ပိူၼ်ႈဢမ်ႇၶႂ်ႈႁဵတ်းၵူၺ်းၼႃႇ ႁဝ်းႁဵတ်း။ ၵၢၼ်ယွၼ်းၵၼ်ႇတေႃးမဵတ်ႉတႃႇ လွႆးတေႃႇပႅတ်ႈၵၼ် ဢၼ်ဝႃႈၼၼ်ႉၵေႃႈ တေပဵၼ်ဝၼ်းလိူၼ်လပ်း ၶိူဝ်းတႆးႁဝ်း။ မွင်ၵေႃႉ ၵႂႃႇၽၢႆႇၺႃးဢတၢတ်ႈပိူၼ်ႈၵေႃႈမီး၊ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ၊ ပိူၼ်ႈႁဵတ်းဢတၢတ်ႈသႂ်ႇႁဝ်းၵေႃႈမီး၊ ႁဵတ်းဢၸုၼ်းသႂ်ႇႁဝ်းၵေႃႈမီး၊ ပိူၼ်ႈႁွင်ႉမႃးၵိၼ်ၵျေႃႇၸွမ်းၵၼ် ၺႃးဢတၢတ်ႈ ၺႃးဢၸုၼ်းပိူၼ်ႈ မီးဢႃႈၶႃႈ။ ၵမ်ႈၶေႃႈလၵ်ႉတေႃႉ ၶူဝ်းလဵင်းပၢႆးၸွမ်းပိူၼ်ႈဝႃႈ ၸႃႉၸိူဝ်းၼႆႉ မီးမႃးတင်းၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈလႄႇၵၼ်လွႆးပႅတ်ႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ဢူဝ်ႈ ယႃႇပေလႆႈၵၢတ်ႈလႆႈၵျႃး။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉလႄႇသေပိူၼ်ႈ ၵေႃႉၵိူတ်ႇပီမႃဢေႃႈ၊ ၵေႃႉၵိူတ်ႇပီၼၵႃးငူးယႂ်ႇ၊ ၵေႃႉၵိူတ်ႇပီဝူဝ်း၊ ၵေႃႉၵိူတ်ႇပီပေႉ၊ ၵေႃႉၵိူတ်ႇလုၵ်ႈဝၼ်းသွၵ်ႉၵျႃး တင်းၼုမ်ႇတင်းထဝ်ႈ ၸဵမ်ၸဝ်ႈၸဵမ်သင်ႇၶႃႇ ၸဵမ်တၵႃႇ သြႃႇၸဝ်ႈၵေႃႈယဝ်ႉ ဝၼ်းသွၵ်ႉၵျႃး ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃး။ ၼုမ်ႇႁၢႆးၸၢႆးယိင်းပႅၵ်ႉသမ်ႉဝႃႈ ယူႇၸွမ်းၵၼ်မႃးၸဵမ်မိူဝ်ႈ ၵၢပ်ႈပဵၼ်ပၢၼ်ပဵၼ်လုၵ်ႈႁဵၼ်းၵေႃႈယဝ်ႉ ၸဵမ်မိူဝ်ႈလဵၵ်ႉၵေႃႈယဝ်ႉ ၸႃႉၸိူဝ်းၼႆႉ ထိုင်ၽွင်းယၢမ်းၼမ်ႉၵမ်ႁဝ်းဢူၼ်ပိူဝ်ႉ ဢသၢၵ်ႈ ဢႃႇယုဢသၢၵ်ႈ ယဵပ်ႇယၢင်ႈၶဝ်ႈမႃး 24 25 ယႃႇပေလႆႈထၢင်ႇလဵၵ်ႉၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉယူႇၸွမ်းၵၼ်မႃး တေႃႇပေႃးထဝ်ႈယဝ်ႉ တင်းမႃးထၢမ်ပႅတ်ႈၵၼ် တင်းမႃးမေႃးမေးၵၼ်ၵေႃႈမီး ပီႈၼွင်ႉႁဝ်းၶႃႈ။ ၵွပ်ႈႁဵတ်းသင်လႃႇ ၽၢႆႇလႂ်ၽၢႆႇၼိုင်ႈ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉၼႆလႄႈ ႁဵတ်းဢီႈသင်ၵေႃႈ ပဵၼ်ဢၼ်ၽိတ်းယူႇသဵင်ႈဢႃႈ။ ထူၺ်ႈၸႂ်လၢႆလၢႆၵေႃႈ တင်းၽိတ်း၊ ႁုင်ၶဝ်ႈႁဵတ်းၽၵ်းပႂ်ႉထႃႈ တင်းၽိတ်းထႅင်ႈ ၼၼ်ႉၼေႃႈ။ ၵႂႃႇႁႃၵႃႉၶၢႆ တၢင်ႇတီႈတၢင်ႇလႅၼ် ၵႂႃႇၵႃႉတၢင်ႇဝၢၼ်ႈတၢင်ႇမိူင်း ၽိူဝ်ႇၽိူဝ်ႇတေလႆႈတေႃႉငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉ ၶဝ်ႈႁိူၼ်းမႃး ပွၵ်ႈမႃးႁိူၼ်း ၺႃးမေးလႃႇထႅင်ႈၵေႃႈ တင်းမီး။ ၼၼ်ႉၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မၼ်းဢူၼ်မၼ်းပိူဝ်ႉ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း လိူၼ်လပ်း ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် မၼ်းတေပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ၵူၺ်းၼႃႇ မွင်ၵေႃႉတႄႉ ၵဝ်ယိမ်ႇၵဝ်ၸၢၼ်းပၢၼ်ၵူၼ်းဢေႃႈ ၵဝ်တေဢမ်ႇလွႆး ၵဝ်တေဢမ်ႇသုၵ်ႈ ၵဝ်တေဢမ်ႇသီ ၵဝ်တေဢမ်ႇႁႃၽွၼ်းလီသင်ဢေႃႈ ၵဝ်ၸၢၼ်းပၢၼ်ၵူၼ်းၼႃႇ ၸိူင်ႉၼင်ႇၼႆၵေႃႈမီး ပီႈၼွင်ႉႁဝ်းၶႃႈ။ မၼ်းၵေႃႈတေဢမ်ႇႁဵတ်းဢီႈသင်သေမဵဝ်းဢႃႈ။ ၼၼ်ႉမၼ်းပဵၼ်ထႅင်ႈၵမ်းဢေႇဢေႇ။ ၵူၺ်းၼႃႇ ၵမ်ႈၼမ်ၼမ် ပိူၼ်ႈလႄႇၵၼ် လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၸႂ်ၽႂ်မၼ်း။ ၼင်ႇႁိုဝ်ႁဝ်းၶႃႈ တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပီၼႆႉႁဵတ်းဝႆႉထႃႈ ပီတၢင်းၼႃႈ တေလႆႈၸၢမ်ႇ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ၼင်ႇႁိုဝ်ႁဝ်းတေလႆႈလီသေဢွၼ်တၢင်းသေၵဝ်ႇ ဝတ်ႉတသင်ႇသရႃႇ သြႃႇတၵႃႇ တပႄးတပၢၼ်း ႁဝ်းၶုၵမ်ငၢၼ်းဝႆႉ ႁဝ်းပွင်ႇၸႅင်ႈလႅင်းလီယဝ်ႉ။ ဝတ်ႉတသင်ႇသရႃႇ တႃႇတီႈႁဝ်းပၼ်ႇၵႂႃႇ ႁႂ်ႈမၼ်းလီသေဢွၼ်တၢင်းသေၵဝ်ႇ ပိူၼ်ႈလူဝ်ႇမီးသႃႇသၼႃႇ ယူႇၼႂ်းၸႂ်ႁဝ်းယူႇတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးၼႂ်းဢၼ်ၼႆႉၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈၼေႃႈ သႅင်ႇၸိၼ်းၸႅင်ႈ ၸႄႈသုတ်ႉ မႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ မူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆးပေႃးၵူၼ်းဝၼ်းဢၢင်ႇၵႃႇ ၼႂ်းပီၼႆႉ ႁူမ်ႈလူၺ်ႈဝၼ်းၸၼေႇၵေႃႈ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ သတိလွင်ႈၽေးၵိုင်ႉၵၢင်ႉ ၽေးလွင်ႈၶိူင်ႈၸၢၵ်ႈ ဢၼ်ၼႆႉသတိပႃးၼေႃႈ။ မိူဝ်ႈၽုၵ်ႈၼႆႉၵေႃႈ ႁႂ်ႈလႆႈတႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ တၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁဝ်းၶႃႈ တေဢမ်ႇလႆႈၸဵပ်း တေဢမ်ႇလႆႈလူႉလႆႈသုမ်း ၵႂႃႇဝၼ်းတႃႇမိူဝ်းၼႃႈႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတၢႆပႅတ်ႈလုၵ်ႈပႅတ်ႈလၢၼ် တေဢမ်ႇလႆႈလူႉႁၢႆတၢႆပႅတ်ႈ ၸိူဝ်းၸႃႉပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး တင်းၽူဝ်တင်းမေး ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိုင်ႈသႂ် ၵႂႃႇဝၼ်းတႃႇမိူဝ်းၼႃႈ။ မိူဝ်ႈၽုၵ်ႈ လိူၼ် 10 လပ်း တႆႈပႅတ်ႈသေလႄႈ ၵျႃႇသပတေး ဝၼ်းၽတ်း တီႇ 3 လိူၼ် 11 မႂ်ႇ 1 ၶမ်ႈ ၶိုၼ်ႈတႆႈဢဝ်ၶႃႈ။ မိူဝ်ႈၽုၵ်ႈၼႆႉ ၸုမ်ႇၽႂ်ၸုမ်ႇမၼ်း။ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ တၢင်းမႄႈသူၺ်ၶႃႈ ပူႇၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈပႅတ်ႈ မိူဝ်ႈႁိုဝ်းတႆႈဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ယွၼ်းလိုဝ်ႈၵႅပ်ႈၼိုင်ႈၶႃႈၼေႃႈ။ လွမ်မူၼ်ႈတူၼ်ႈၸႂ် ၵၢမ်ႇႁၢႆႉ လဵင်ႉမူ မူၵေႃႈတၢႆတင်းၶွၵ်ႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လဵင်ႉမူ မူၵေႃႈတၢႆတင်းၶွၵ်ႈ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တိုၵ်ႉလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇပိုၼ်း ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၵ်ႉ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းႁႃၸႅတ်ႈ။ လဵင်ႉမူ မူၵေႃႈတၢႆတင်းၶွၵ်ႈ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တိုၵ်ႉလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇပိုၼ်း ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ ၵေႃႈတူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းႁႃၸႅတ်ႈ။ ၸူမ်းတႄႉ တႄႉၶႃႈ။ ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ႁူမ်ၸူမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉၼေႃႈ။ မိူဝ်ႈၽုၵ်ႈၵႂႃႇ ၽုၵ်ႈၸေႃႇယဝ်ႉ မႃးတႂ်ႈၵၢင်ၶမ်ႈၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈၸၢၼ်း ဝၢၼ်ႈလူင် ဝၢၼ်ႈလဵၼ်ႇ မႃးတီႈဝၢၼ်ႈလူင်လႆႈ တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈ ပဵၼ်ဝၼ်းထီႉ 3 ထီႉ 4 လႆႈလီၼႃႇၶႃႈ။ ၵျႃႇသပတေး လႄႈ သွၵ်ႉၵျႃႇ တီႈတေထိုင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းႁူၺ်ႈၶႆႉ သၼ်ၵွင် ပုၵ်ႈၸေႃႇလႆႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်ယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈ တၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၵူၼ်းလုၵ်ႈဝၢၼ်ႈဢၢင်ႇၵႃႇ တႃႇသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉ တိုၵ်ႉပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းဝၢၼ်ႈဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းတွင်ႉ တီႈႁွမ်ပွင်းၼမ် လိူင်ၵိုၼ်းလႆႈ လႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ႇ ၼမ်ႉသၵျႃး။ ႁဝ်းၶႃႈယူႇလူၺ်ႈၵၼ် ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶဵဝ်။ ၼႆႉ ၵၢမ်ႇၸတႃႇ ၵူၼ်းလုၵ်ႈဝၢၼ်ႈဢၢင်ႇၵႃႇ ပဵၼ်ၼင်ႇၼႆၶႃႈ။ ၵူၼ်းဢၢင်ႇၵႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးသွၵ်ႉၵျႃး၊ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ် တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းၶွင်မႄႈထဝ်ႈယူင်ႇၵေႃႈလႆႈ၊ တွင်ႈထၢမ်တီႈႁူၺ်ႈၽႃ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တၢင်းဝဵင်းၶုၼ်ယူမ်ၵေႃႈ ပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼမ်ႉၵႂၢမ်း တီႈလႆႈထွမ်ႇယိၼ်းၵႂႃႇမိူဝ်ႈၵႆႈ ၵၢမ်ႇႁၢႆႉ လဵင်ႉႁႅင်ၵေႃႈယဝ်ႉ လူင်းႁႅင် လူင်းဢလၢင်းႁႅင်ၵေႃႈယဝ်ႉ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ၵွပ်ႈပိူဝ်ႈဝႃႈ မွင်ၵေႃႉၼႆႉ ၵၢမ်ႇၸတႃႇဝႃႇသၼႃႇ ဢမ်ႇပႆႇထိုၵ်း သြႃႇသမႃးတီႈလီလီၼၼ်ႉ ယဝ်ႉၵေႃႈ ပၢႆပေႃးမွင်ၵေႃႉၵေႃႈ လႆႈထၢင်ႇလဵၵ်ႉထိူမ်လူင်ထႅင်ႈ။ ဢူဝ်း ႁဝ်းၵူၼ်းၵၢပ်ႈပၢၼ်မႂ်ႇ မိူဝ်ႈလဵဝ် ပိူၼ်ႈၵိၼ်ၶဝ်ႈၼႂ်ၵဵင်းမႆႇ တေမိူဝ်းၵိၼ်ၶဝ်ႈဝၼ်းယၢၼ်ႇၵုင်ႇၵေႃႈလႆႈ တေၶီႇႁိူဝ်းမိၼ်ၼင်ႇႁိုဝ်ၵေႃႈလႆႈ ၼၼ်ႉလူး မွင်ၵေႃႉမၼ်းပဵၼ်ၼင်ႇၼႆ။ ယႃႇပေလိုမ်းၶႃႈ ၵၢမ်ႇၸတႃႇဝႃႇသၼႃႇ ၶွင်တၢင်းပဵၼ်ၵူၼ်း ဢၼ်ဝႃႈၼၼ်ႉ ႁဝ်းတူၺ်းဢမ်ႇႁၼ်တူဝ် ပီႈၼွင်ႉႁဝ်းၶႃႈ မၼ်းလီၵူဝ်ၼႃႇ။ မွင်ၵေႃႉ ပိင်ႇၺႃႇၺၢၼ်ႇၶႅၼ်ႇထူၼ်ႈၼေႃႈၶႃႈ ပီႈၼွင်ႉႁဝ်းၶႃႈ လႅတ်းထူၼ်ႈ ၽႂ်းထူၼ်ႈ ၵျၢမ်ႇထူၼ်ႈ ၵႆႉထူၼ်ႈ ဢူဝ်း 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉၵႃႈ မီးလမ်းၶမ်း မီးၵျၢပ်ႈၵႂႃႇတၢင်းလႂ် ၽႂ်တေဢမ်ႇပၼ်တၢင်းမဵတ်ႉတႃႇ ဢီးလူႁေပွၵ်ႈ ၵႂႃႇတီႈၼၼ်ႈတီႈၼႆႈ ပီႈပီႈၼွင်ႉၼွင်ႉၵေႃႈ ဢမ်ႇမႃးတၢၼ်ႇၼပ်ႉယမ် ပဵၼ်ပီႈပဵၼ်ၼွင်ႉ ၺႃးပေႃႈလဵင်ႉမႄႈလဵင်ႉၵေႃႈဢမ်ႇလီ ႁဵတ်းၵၢၼ်ၵေႃႈ ပိူၼ်ႈၵေႃႈငိတ်ႈဢဝ် ၵႃႈဢဵၼ်ၵႃႈႁႅင်းထႅင်ႈ ၼၼ်ႉလူး။ ပေႃးၸိူင်ႉၼင်ႇၼၼ် လိူၼ်မူၼ်းလိူၼ်လွင်ႈ ၶိူဝ်းတႆးႁဝ်း မီးတီႈၼပ်ႉယမ် မီးတီႈၵူဝ်းၵႂၢႆး ဝိၼ်ႇဝၢႆႇ ၵီႈလိတ်ႈၵႄႈၶႆ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပရိယတ်ႉတိသႃႇသၼႃႇ ႁႂ်ႈပွင်ႇၸႅင်ႈလႅင်းလီ တႃႇပဵၼ်ပုၼ်ႈပုၼ်ႈၽွၼ်း ပဵၼ်ၽွၼ်းလီတေႃႇတူဝ်ႁဝ်း။ ပတိပတ်ႉတိသႃႇသၼႃႇ ၵျၢင်ႉလီၵမ်လီ ႁႂ်ႈမၼ်းပဵၼ်ၽွၼ်းလီတေႃႇတူဝ်ႁဝ်း။ ပတိဝေႇတသႃႇသၼႃႇ ၵမ်းလိုၼ်းသုတ်း ႁဝ်းၶႃႈလႆႈၶဝ်ႈထိုင်တၢင်းတဵတ်ႈယဵၼ်မၢၵ်ႈမီး ၼႂ်းပၢၼ်ၵူၼ်း ဢမ်ႇလႆႈတူၵ်းတၢင်းယၢပ်ႇၵိၼ်း ဢမ်ႇလႆႈၸိူဝ်းၵိၼ်းၸိူဝ်းယူႇ ၸွၼ်ႈၵိၼ်းၸွၼ်ႈယူႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼႃႈတႃတၢင်းႁၢင်ႈလီ ပၢၼ်ပဵၼ်ၵူၼ်းလႆႈယုၵ်ႉယွင်ႈ ၸိူဝ်ႉၶိူဝ်းၶွင်ပေႃႈမႄႈ မႃးလႆႈလီသေဢွၼ်တွၼ်းသေၵဝ်ႇ ၼႆၶႃႈယဝ်ႉ။ ထိုင်လႆႈၽိတ်ႈမွၵ်ႇလၢတ်ႈသေႃႉသူၼ်းပၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ လေႃးမူၼ်းတူၼ်ၸႂ်ၽၢၵ်ႇတွၼ်ႈပီႈ မိူဝ်းထိုင်ပီႈၼွင်ႉတင်း 12 ပၼ်းၼႃးၶႃႈၼေႃႈ။ ၼွင်ႉၼမ်ႉၵႂၢမ်းၶွင် ၼွင်ႉၼၢင်းဢွၼ်ႇၵႅဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁၵ်ႉၸၢႆးမီးၼႂ်းၸႂ်ဝႃႈ လင်ႇၵႃႇပိူၼ်ႈပဵၼ်ၼင်ႇႁိုဝ် ႁဝ်းထွမ်ႇယိၼ်းၸွမ်းၵၼ် ယႃႇပေလႆႈလီၸင်းလီၸၢၼ်း ယႃႇပေလႆႈသေႇၼေႇတေႃႇၵၼ် ပီႈၼွင်ႉႁဝ်းၶႃႈ။ ပိူၼ်ႈႁၵ်ႉၸၢႆးမီးၼႂ်းၸႂ်ပဵၼ်ၼင်ႇႁိုဝ် ပိူၼ်ႈၵေႃႈပဵၼ်တႆးၼင်ႇႁဝ်းၼႆႉ တႆးၼင်ႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပဵၼ်တႆးပွတ်းဢွၵ်ႇၶူင်း ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မေႃၵႆႉမွၵ်ႇၽႂ် တႄႉမေႃႁၵ်ႉၵူၼ်းၼႆႉ ႁၼ်ၽၢႆႇၼႂ်း ပေႃးမိူၼ်ႁၼ်ၸႂ် ယူႇၸွမ်းဢႅပ်ႇႁႆႈ ပေႃးမိူၼ်ယူႇၸွမ်းၸႂ် တႄႉဢုပ်ႇလဝ်ႈၽႂ် ပေႃးမိူၼ်ဢုပ်ႇလဝ်ႈၸႂ် ၼင်ႇလႆႈယိၼ်းသဵင်ၽႂ် ပေႃးမိူၼ်လႆႈယိၼ်းသဵင်ၸႂ် သဵင်ၶွင်ၸႂ် ႁဵတ်းႁႂ်ႈၼၢင်းပေႃးႁၢႆဢူၼ်ႈမွႆး မၵ်ႉၸႂ်ပိုင်ႈၸႂ် မၵ်ႉၸႂ်ၶႂ်ႈႁၵ်ႉၵႃႈၸႂ် ဝၼ်းၼႆႉၶေႃၶႂ်ႈမွၵ်ႇႁႂ်ႈၸႂ်ၾင် ဝႃႈၼၢင်းႁၵ်ႉၸႂ် ႁၵ်ႉၸႂ်မီးဝႆႉၼႂ်းၸႂ် ထႃႈဝႃႈလႆႈမီးပူၵ်းၵၢၼ်တူၵ်း ယႃႇပၼ်လႆႈ ထႃႈပိုတ်ႇၸႂ် ၼၢင်းပဝ်ႇၵူဝ်သၢၼ် ႁဵတ်းပိုတ်ႇၸႂ် လႄႈလႆႈႁၵ်ႉၵႃႈၸႂ်။ ၼၢင်းလႆႈယိၼ်းသဵင်ၽႂ် ပေႃးမိူၼ်လႆႈယိၼ်းသဵင်ၸႂ် သဵင်ၶွင်ၸႂ် ႁဵတ်းႁႂ်ႈၼၢင်းပေႃးႁၢႆဢူၼ်ႈမွႆး မၵ်ႉၸႂ်ပိုင်ႈၸႂ် မၵ်ႉၸႂ်ၶႂ်ႈႁၵ်ႉၵႃႈၸႂ် ဝၼ်းၼႆႉၶေႃၶႂ်ႈမွၵ်ႇႁႂ်ႈၸႂ်ၾင် ဝႃႈၼၢင်းႁၵ်ႉၸႂ် ႁၵ်ႉၸႂ်မီးဝႆႉၼႂ်းၸႂ် ထႃႈဝႃႈလႆႈမီးပူၵ်းၵၢၼ်တူၵ်း ယႃႇပၼ်လႆႈ ထႃႈပိုတ်ႇၸႂ် ၼၢင်းပဝ်ႇၵူဝ်သၢၼ် ႁဵတ်းပိုတ်ႇၸႂ် လႄႈလႆႈႁၵ်ႉၵႃႈၸႂ် ဝႃႈၼၢင်းႁၵ်ႉၸႂ် ႁၵ်ႉၸႂ်မီးဝႆႉၼႂ်းၸႂ် ထႃႈဝႃႈလႆႈမီးပူၵ်းၵၢၼ်တူၵ်း ယႃႇပၼ်လႆႈ ထႃႈပိုတ်ႇၸႂ် ၼၢင်းပဝ်ႇၵူဝ်သၢၼ် ႁဵတ်းပိုတ်ႇၸႂ် လႄႈလႆႈႁၵ်ႉၵႃႈၸႂ်။ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈၶႃႈ။ ၼမ်ႉၵႂၢမ်းၶွင်ၼွင်ႉၼၢင်းဢွၼ်ႇၵႅဝ်ႈ ပီႈၼွင်ႉႁဝ်းၶႃႈၼေႃႈ၊ ႁၵ်ႉၸၢႆးမီးၼႂ်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပၢင်းၶႃႈ ၼႂ်းဝဵင်းပူႇၸေႃႇၵူႈၵၢႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်ႇႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမေႇထႃႉၶႃႈ။ တၢင်းႁၢင်ႈၶျတ်းၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽလမ်ႇပလႆႇ ၼဵၵ်းတိတ်းတၢမ်းတီႈ ၼႃႈၾဵတ်ႉပုၵ်ႉ တႆးထႆး 198 ၼႆၵေႃႈ ၼဵၵ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁဝ်းၶႃႈ တေလႆႈၸွႆႈၵၼ်ပိုၼ်ၽႄႈ ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ဢေႃႈ။ မိူဝ်ႈၽုၵ်ႈပဵၼ်ပုၵ်ႈတေႃႇႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 15 ၶမ်ႈ လိူၼ် 10 လပ်းၵိၵ်ႈ လိူၼ်ၵူပ်ႉလပ်းၵိၵ်ႈ လပ်း 15 ၶမ်ႈ မိူဝ်ႈၽုၵ်ႈပဵၼ်လိူၼ် 10 လပ်း တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ လုၵ်းတၢင်းၼႂ်းသုတ်းပုၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်လိူၼ်လပ်း ၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈပၢႆဢမ်ႇပေႃး။ ပုၵ်ႈတေႃႇႁူးၼၼ်ႉ ပိူၼ်ႈလႄႉၵၼ်ႁႂ်ႈမီး မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႈတေႃႇႁူးၶိူဝ်းတႆး လႄႉၵၼ်ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီတႄႇၸႃႉသိုဝ်ႉသတ်းလဵင်ႉ ဢမ်ႇလီတႄႇၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတႄႇၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈပႃး။ မိူဝ်ႈၽုၵ်ႈၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈႁေႃၶမ်း ၼႂ်းႁေႃၶမ်းဢမ်ႇလီမီးပၢင်ပွႆးယႂ်ႇပွႆးလဵၵ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ပၢႆဢမ်ႇပေႃးပဵၼ်ဝၼ်းပႅတ်ႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ။ ၵူၺ်းၼႃႇဝႃႈ ပဵၼ်ဝၼ်းပႅတ်ႈ ပဵၼ်ဝၼ်းလိူၼ်လပ်း ပဵၼ်ပုၼ်ႈၽွၼ်းလီၼႃႇၼႆလႄႈ ၸိူဝ်းၸႃႉႁဝ်းၶႃႈ တေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်မႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်။ ဝၼ်းမိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ယႃႇပေလႆႈၵၢတ်ႈလႆႈၵျႃႉ ပေႃႈမႄႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်တႆႈပၼ်ပေႃႈပၼ်မႄႈ ၺႃႇတိၵႃႇမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၶဝ်တိုၵ်ႉတူၵ်းထွင်ႈတူၵ်းၶွၵ်ႈ ၺႃးတိၺႃးၺွပ်း တိုၵ်ႉဢွၵ်ႇထွင်ႈဢွၵ်ႇၶွၵ်ႈမႃးၼႄႇ ၺႃးတိၺႃးၺွပ်းၵႂႃႇၼႄႇ တေၶဝ်ႈႁိူၼ်းၶဝ်ႈယေး တႃႇတီႈတေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ်သေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆးသုၵ်ႈသီပၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး ၼင်ႇႁိုဝ်ၶဝ်တေ ဢမ်ႇလႆႈပႃးဢဝ်တၢင်းတီႈဢမ်ႇလီ ၶဝ်ႈမႃးၼႂ်းႁိူၼ်းၼႂ်းယေးၶွင်ႁဝ်း။ ပိူၼ်ႈလႄႉၵၼ်ၼႃႇ ပီႈၼွင်ႉႁဝ်းၶႃႈ လိူၼ်လပ်းမိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူင်းတႆး တွင်ႇၵျီး လႆႈလႅမ်ပၢင် လူင်ဝၢၼ်ႈႁၢၼ် ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ယဝ်ႉၵေႃႈ မိူင်းတႆးပွတ်းႁွင်ႇၼႆႉ ၸပ်းလႅၼ်လိၼ်မိူင်းၶႄႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမေး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းၵဵင်းတွင်း ၵႃလိၵူႇၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်ၶႃႈ။ ယဝ်ႉၵေႃႈ တႆႈဢဝ်ၵျႃႇသပတေး ဝၼ်းၽတ်းတီႈ 3 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 11 ၼႂ်းလိူၼ် 11 ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ တေၺႃးၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 3 ၼၼ်ႉၶႃႈ။ လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ၽႄ သျႄးပၼ်ၼမ်ၼမ် လႆႈၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ လဵဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်။ ၶေႃယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈၽိတ်းပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵုမ်ႈၵူဝ်ႇ မႃးၵူဝ်းၵႂၢႆႇတႆႈ ၵုမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈယဝ်ႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ ၸေးၸိမ်တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ထိုင်ဝႃႈပီႈၼွင်ႉႁဝ်းၶႃႈ လႆႈၵႂႃႇႁူပ်ႉထူပ်းထိုၵ်ႇၺႃးတီႈလႂ်သေတႃႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး ၽူဝ်တီႈလီ မေးတီႈလီ ၼႃႈၵၢၼ်တီႈလီ လုၵ်ႈလၢင်းတီႈလီသေလႄႈ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼပ်ႉယၢတ်ႇၽွၼ်းလီႁႂ်ႈၸွႆႈ ၶွႆႈၵၼ်ၸၢတ်ႈၼႆႉ မဝ်ႇၵႃးတၢင်းၶဵဝ်ၸႃး ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈလႆႈၸႂ်ႉၸၢမ်းမိူဝ်ႈၼႆႉ ႁဵတ်းဝႆႉထႃႈမိူဝ်းၼႃႈ ၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။